မိူင်းၾီႇလိပ်ႉပိၼ်း လုၵ်ႈႁဵၼ်းတၢႆထႅင်ႈတီႈသၢမ်ၵေႃႉ မၢတ်ႇၸဵပ်းထႅင်ႈ ဢမ်ႇယွမ်းၸဵတ်းၵေႃႉ ဝႃႈၼႆ။ ဝဵင်းတီႈဢၼ်ပဵၼ်လွင်ႈပိုတ်းယိုဝ်းၵၼ်ၼႆႉ မီးၾၢႆႇၸဵင်ႇၸၢၼ်းဝၼ်းဢွၵ်ႇ ငဝ်ႈၸိုင်ႈဝဵင်းလူင်မၼီးလႃး မိူင်းၾီႇလိပ်ႉပိၼ်း။ ဝၢႆးသေပဵၼ်လွင်ႈပိုတ်းယိုဝ်းယဝ်ႉ ပလိၵ်ႈၶဝ်တီႉၺွပ်းဝႆႉ လုၵ်ႈႁဵၼ်းၵေႃႉမီးလွင်ႈထၢင်ႇထိူမ်ၼၼ်ႉၵမ်းလဵဝ်။ ထႅင်ႈၵေႃႉၼိုင်ႈတႄႉၵေႃႈ မႃးယိုၼ်ႈတူဝ်ယွမ်းႁပ်ႉႁင်းၵူၺ်း။ လုၵ်ႈႁဵၼ်းသွင်ၵေႃႉၼၼ်ႉ ယိပ်းဝႆႉၵွင်ႈပွတ်းၽိတ်ႉသတူဝ်ႇ၊ ပလိၵ်ႈၶဝ်ယိုတ်းသိမ်းလႆႈၶွၵ်ႈမၢၵ်ႇၵွင်ႈပဝ်ႇ 40 လုၵ်ႈ။ ၶႃသွင်ၵေႃႉႁဵတ်းႁိုဝ်သေ ဢဝ်ၵွင်ႈတီႈလႂ်မႃး ဢၼ်ဝႃႈၼၼ်ႉတႄႉ ဢမ်ႇပႆႇလႆႈႁူႉၸွမ်း။ ႁူင်းႁဵၼ်းတီႈပဵၼ်လွင်ႈပိုတ်းယိုဝ်းၼၼ်ႉ လုၵ်ႈႁဵၼ်းၶိုၼ်ႈႁဵၼ်းဝႆႉယူႇ 1500 ပၢႆ။ တီႈမိူင်းၾီႇလိပ်ႉပိၼ်းၼႆႉ ဢမ်ႇသူႈမီးလွင်ႈပိုတ်းယိုဝ်းၵၼ်ၼႂ်းႁူင်းႁဵၼ်း။ ၵဵဝ်ႇလူၺ်ႈလွင်ႈပၼ်ၶႂၢင်ႉယိပ်းၶိူင်ႈၵွင်ႈၵၢင်ႇၼႆႉသေ မီးပၵ်းပိူင်မၢႆမီႈႁႄႉႁၢမ်ႈဝႆႉႁၢဝ်ႈႁႅင်းယူႇသေတႃႉ ၵူၼ်းၸိူဝ်းယိပ်းၶိူင်ႈၵွင်ႈၵၢင်ႇဝႆႉ ဢမ်ႇမႅၼ်ႈတၢင်းၵၢၼ်ၼႆႉၵေႃႈ တိုၵ်ႉမီးယူႇတင်းၼမ်။ တီႈမိူင်းၾီႇလိပ်ႉပိၼ်းၼႆႉ ပိၵ်ႉဢိုတ်းႁူင်းႁဵၼ်းဝႆႉ ႁိုင်မႃးၶၢဝ်းတၢင်းလၢႆလိူၼ်ယဝ်ႉသေ တိုၵ်ႉတႄႇပိုတ်ႇႁူင်းႁဵၼ်းၶိုၼ်းၵူၺ်း။ ၶၼ်ၶမ်းၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ ၶိုၼ်ႈမႃးၸွမ်းၶၼ်ၶမ်းလူင်ၾႃႉဝႆႉသေ ယၢမ်းလဵဝ် ၶၼ်ၶမ်း 1 ၵျၢပ်ႈ မီးႁိမ်းႁွမ်း 99 သႅၼ်ပျႃး ဝႃႈၼႆ။ ၼႂ်းဝၼ်းထီႉ 19 လိူၼ်ၸုၼ်ႇၼႆႉ ၶၼ်ၶမ်းလူင်ၾႃႉ မီးႁိမ်းႁွမ်း 4140 တေႃႇလႃႇ။ ထိုင်မႃးၼႂ်းဝၼ်းထီႉ 22 လိူၼ်ၸုၼ်ႇ မိူဝ်ႈဝႃးၼႆႉသမ်ႉ ၶိုၼ်ႈမႃးထိုင်ႁိမ်းႁွမ်း 4210 တေႃႇလႃႇ ဝႃႈၼႆ။ ၽူႈလဵပ်ႈႁဵၼ်းလွင်ႈလွၵ်းၵၢတ်ႇ ထတ်းသၢင်လၢတ်ႈဝႃႈ လွင်ႈၶဵင်ႈၶႅင်ၵႄႈၵၢင်ဢမေႇရိၵၼ်ႇတင်းဢီႇရၢၼ်း လူတ်းယွမ်းယဝ်ႉသေတႃႉ ၵူၼ်းၸိူဝ်းတိုၵ်ႉလူင်းတိုၼ်းလၢင်းၶဝ် မီးလွင်ႈမႆႈၸႂ်ၼိူဝ်ငိုၼ်းၶီႈၶွင်ယေးငိုၼ်းဢမေႇရိၵၼ်ႇ ၾႅတ်ႉတရႄႇသေ ဢွၼ်ၵၼ်သိုဝ်ႉၶမ်းၼမ်မႃးႁႅင်းလႄႈ ၶၼ်ၶမ်းၸင်ႇၶိုၼ်ႈမႃးၸွမ်း ဝႃႈၼႆ။ ယွၼ်ႉၶၼ်ၶမ်းလူင်ၾႃႉၶိုၼ်ႈသုင်မႃးသေ ၶၼ်ၶမ်းၼႂ်းမိူင်းၵေႃႈ ၶိုၼ်ႈသုင်မႃးႁိမ်းႁွမ်းမွၵ်ႈ 200,000။ ၼႂ်းဝၼ်းထီႉ 19 လိူၼ်ၸုၼ်ႇၼႆႉ ၶၼ်ၶမ်း 1 ၵျၢပ်ႈ မီးႁိမ်းႁွမ်း 97 သႅၼ်၊ ၼႂ်းဝၼ်းထီႉ 22 လိူၼ်ၸုၼ်ႇၼႆႉ သမ်ႉၶိုၼ်ႈမႃးထႅင်ႈႁိမ်းႁွမ်း 99 သႅၼ် ဝႃႈၼႆ။ ၼႂ်းႁူဝ်ပီ 2026 ၼႆႉ ၶၼ်ၶမ်းၼႂ်းမိူင်းၶိုၼ်ႈသုင် 1 ၵျၢပ်ႈ 111 သႅၼ်။ ၼႂ်းလိူၼ်ၸုၼ်ႇၼႆႉၵေႃႈ ၶၼ်ၶမ်းၼႂ်းမိူင်းၶိုၼ်ႈလူင်းၸွမ်းၶၼ်ၶမ်းလူင်ၾႃႉဝႆႉ ဝႃႈၼႆ။ လူင်ပွင်ၸိုင်ႈထႆး တေႁဵတ်းပၼ်ဝတ်းဝႆႉတႃႇၵူၼ်းမိူင်းမၢၼ်ႈ ၸိူဝ်းပၢႆႈၽေးသိုၵ်းမႃးသွၼ်ႈယူႇဝႆႉၸွမ်းလႅၼ်လိၼ်ထႆး တေပဵၼ်ဝတ်းဝႆႉၵူၼ်းပၢႆႈၽေးသိုၵ်းမိူင်းမၢၼ်ႈ ဝႃႈၼႆ။ လွင်ႈၼႆႉ UNHCR တုၵ်းယွၼ်းဝႃႈ မိူင်းထႆးႁဵတ်းၵၢၼ်ၶိုပ်ႈၼႃႈမႃး ၶိုၼ်ႈသၢင်ႈမႃး ၼႂ်းၵၢၼ်မၵ်းမၼ်ႈလႄႈ တူၺ်းလူၸွႆႈထႅမ်ၵူၼ်းတေႃႇၵူၼ်း ၸိူဝ်းထူပ်းၽေးသိုၵ်းဝႆႉ ဝႃႈၼႆ။ ၸဝ်ႈၼႃႈတီႈထႆးလၢတ်ႈၼႄဝႃႈ ဝတ်းဝႆႉၼႆႉ တင်ႈၸႂ်ႁဵတ်းဢွၵ်ႇပၼ် တႃႇၵူၼ်းမိူင်းမၢၼ်ႈ ၸိူဝ်းပၢႆႈၽေးသိုၵ်းမႃးယူႇၸွမ်းလႅၼ်လိၼ်ထႆး ပီယၢဝ်းၶၢဝ်းႁိုင်ၸိူဝ်းၼၼ်ႉ လႆႈၵူတ်ႇထတ်းတူၺ်းၶေႃႈမုၼ်းၵူၼ်းပၢႆႈၽေးသိုၵ်း ၸိူဝ်းယူႇသဝ်းၸွမ်းၼင်ႇပၵ်းပိူင်ၾိင်ႈမိူင်း ၵဵဝ်ႇလူၺ်ႈၵူၼ်းပၢႆႈၽေးသိုၵ်း ဢၼ်မႃးသွၼ်ႈယူႇၼႂ်းမိူင်းထႆးၼၼ်ႉသေ ၸင်ႇယိုၼ်ႈပၼ်။ ယိူင်းဢၢၼ်းတႃႇႁႂ်ႈၵူၼ်းပၢႆႈၽေးသိုၵ်းၸိူဝ်းၼႆႉ လႆႈယူႇသဝ်းႁူမ်ႈၵၼ်တင်း တူင်ႇဝူင်းၵူၼ်းမိူင်းထႆးလီငၢမ်း၊ တႃႇႁႂ်ႈၸိူဝ်းၶဝ်လႆႈလွင်ႈၵႅတ်ႇၶႄႁႄႉၵင်ႈ၊ တႃႇႁႂ်ႈၶဝ်တေၸၢင်ႈပိုင်ႈဢိင်တူဝ်ၵဝ်ႇၶိုၼ်း ၼႂ်းၵၢၼ်ႁႃၵိၼ်လဵင်ႉတွင်ႉလႄႈ ၸင်ႇႁဵတ်းဢွၵ်ႇပၼ်ဝတ်းဝႆႉၼႆႉ ဝႃႈၼႆ။ UNHCR လႆႈပိုၼ်ၽၢဝ်ႇလၢတ်ႈၼႄထႅင်ႈဝႃႈ ပၢင်သဝ်းၵူၼ်းမိူင်းမၢၼ်ႈ ၸိူဝ်းပၢႆႈၽေးသိုၵ်း မႃးယူႇသဝ်းဝႆႉၸွမ်းလႅၼ်လိၼ်ထႆးၼႆႉ ပဵၼ်ပၢင်သဝ်းၵူၼ်းပၢႆႈၽေးသိုၵ်း ဢၼ်ႁိုင်ၼၢၼ်းသုတ်းဢၼ်ၼိုင်ႈ။ ၵွပ်ႈၼႆလႄႈ ဝတ်းဝႆႉဢၼ်ၸဝ်ႈၼႃႈတီႈထႆးႁဵတ်းပၼ်ၵူၼ်းပၢႆႈၽေးသိုၵ်းၵမ်းၼႆႉ ပဵၼ်တိုဝ်ႉတၢင်းသုၼ်ႇလႆႈ တွၼ်ႈတႃႇၵူၼ်းပၢႆႈၽေးသိုၵ်းဢၼ်ၼိုင်ႈယဝ်ႉ ဝႃႈၼႆ။ မိူဝ်ႈၵွၼ်ႇပူၼ်ႉမႃး ၵူၼ်းပၢႆႈၽေးသိုၵ်းမိူင်းမၢၼ်ႈ ဢၼ်ပၢႆႈမႃးယူႇတီႈပၢင်သဝ်းၸွမ်းလႅၼ်လိၼ်ၼႆႉ ဢမ်ႇမီးသုၼ်ႇလႆႈတႃႇတေၵႂႃႇႁဵတ်းၵၢၼ်တၢင်းၼွၵ်ႈသေ ႁႃၵိၼ်လဵင်ႉတွင်ႉ၊ တေလႆႈယူႇၼႂ်းပၢင်သဝ်းၵူၼ်းပၢႆႈၽေးသိုၵ်းသေၵေႃႈ ပႂ်ႉၵိၼ်ဢၼ်ၸဝ်ႈတႃႇၼမႃးၵမ်ႉၸွႆႈထႅမ်ၼၼ်ႉၵူၺ်း။ ၽိူဝ်ႇထိုင်မႃးၼႂ်းလိူၼ်ထူၼ်ႈ 8 လိူၼ်ဢေႃးၵၢတ်ႉ ပီ 2025 ပီၵၢႆပူၼ်ႉမႃးၼႆႉ လူင်ပွင်ၸိုင်ႈထႆး လူတ်းယွၼ်ႇလႅၵ်ႈလၢႆႈ ပေႃႇလသီႇပၼ် တွၼ်ႈတႃႇၵူၼ်းပၢႆႈၽေးသိုၵ်း ၸိူဝ်းယူႇၸွမ်းလႅၼ်လိၼ်လႄႈ ၵူၼ်းၼႂ်းပၢင်သဝ်းၵူၼ်းပၢႆႈၽေး မွၵ်ႈ 5000 ပၢႆ ဢွၵ်ႇႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ၼႂ်းပိုၼ်ႉတီႈၽႂ်မၼ်းၼႆ ၸုမ်းၸွႆႈထႅမ်ႁႅင်းၵၢၼ်ၶဝ် လၢတ်ႈဝႆႉၼင်ႇၼႆ။ သိုၵ်းသိူဝ်ပဵၼ်တီႈလႂ် ၵူၼ်းမိူင်းတီႈၼၼ်ႈ လႆႈၶၢမ်ႇတၢမ်ႇၽွၼ်းတုမ်ႉယွၼ်ႈၼမ်ႁႅင်း။ ၵူၼ်းႁဵတ်းၵၢၼ်ႁႆႈသူၼ်မၢင်ၸိူဝ်း လႆႈပဵၼ်တုၵ်ႉၶိတႃႉ တိၼ်ပုတ်းမိုဝ်းႁၵ်း ပုၼ်ႈတႃႇၽဝမိူဝ်းၼႃႈ တႃႇတေႃႇသူႈၸၢတ်ႈပၢၼ်ၵႂႃႇၼၼ်ႉ ဢမ်ႇငၢႆႈငၢႆႈ။ ယွၼ်ႉၼၼ် ႁဝ်းႁႃးၸွႆႈထႅမ် တိုတ်ႉၸၼ်ပၼ်ႁႅင်းၵၼ်ၵႂႃႇ ၼင်ႇၵႃႈပႂ်ႉလႆႈသေၵမ်း။ သိုပ်ႇသေၼႆႉ ပီႈၼွင်ႉႁဝ်းၶႃႈ တေလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ ၸုမ်းၽူႈႁၵ်ႉၸၢတ်ႈၸုမ်းၼိုင်ႈ ဢမ်ႇၶႂ်ႈႁႂ်ႈႁႅင်းၵၢၼ်ယၢၼ်မိူင်း ၵိူတ်ႇလုၵ်ႈၼႂ်းမိူင်းထႆး ၼႆၼၼ်ႉၶႃႈဢေႃႈ။ မိူင်းၸိုင်ႈထႆးၼႆႉ ပဵၼ်တီႈပိုင်ႈႁူမ်ႈပိုင်ႈၽူၺ်း တႃႇႁႅင်းၵၢၼ်ယၢၼ်မိူင်းၼႆ ၽႂ်ဢမ်ႇထဵင်လႆႈသေတႃႉ ဢၼ်ႁႅင်းၵၢၼ်ယၢၼ်မိူင်း လႆႈထူပ်းလွင်ႈယၢပ်ႇလွင်ႈတုၵ်ႉသေပိူၼ်ႈၵေႃႈ ပဵၼ်မိူင်းၸိုင်ႈထႆး။ ယွၼ်ႉဝႃႈ ၶၼ်ၸႂ်ၸွမ်းလွင်ႈယူႇလွင်ႈၵိၼ် လွင်ႈၵႂႃႇလွင်ႈပႆ တႃႇၵူၼ်းပွင်ပဵၼ်လႆႈတႄႉ ဢမ်ႇမီးလွင်ႈယၢပ်ႇသေတႃႉ တႃႇၵူၼ်းၸိူဝ်းႁႃၸဝ်ႉၵိၼ်ၶမ်ႈတႄႉ တုၵ်ႉၸႂ်ႁႅင်း။ ၼႂ်းၵႄႈၼႆႉ သမ်ႉမီးမႃး ၵူၼ်းမိူင်းထႆးၸုမ်းၼိုင်ႈ တၢင်ႇယိုၼ်ႈယွၼ်းၼႂ်းသၽႃး ႁႂ်ႈထႆးဢွၵ်ႇပိူင်ႁၢမ်ႈႁႅင်းၵၢၼ်ယၢၼ်မိူင်း ၵိူတ်ႇလုၵ်ႈၼႂ်းမိူင်းထႆးၼႆလႄႈ ဢွၼ်ၵၼ်တူၵ်းၸႂ်ၵူဝ်ႁႄလွင်ႈၼႆႉထႅင်ႈ။ ၸၢႆးသၢႆၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၼႂ်းၵုၼ်ႇၶဵဝ်ဢေးသျႃးၼႆႉ မိူင်းထႆးပဵၼ်မိူင်းဢၼ်ႁႅင်းၵၢၼ်ယၢၼ်မိူင်းလၢႆတီႈလႆႈၸႂ်ယႂ်ႇ ပႃးၸဵမ်ၵူၼ်းမိူင်းလၢဝ်း မိူင်းဝႅတ်ႉၼၢမ်း ၵမ်ႇပူးၶျႃးလႄႈ ထႅင်ႈလၢႆမိူင်း ပႃးၸဵမ်ၵူၼ်းၼႂ်းမိူင်းတႆး မိူင်းမၢၼ်ႈ ႁႅင်းၵၢၼ်ၸိူဝ်းလႆၶဝ်ႈမိူင်းထႆးၼမ်လႄႈ ၸိူဝ်းတူင်ႉၼိုင်ႁဵတ်းသၢင်ႈတႃႇသုၼ်ႇလႆႈသုၼ်ႇပဵၼ်ႁႅင်းၵၢၼ်ၵေႃႈမီးမႃး။ ၼႂ်းၼၼ်ႉ ၸိူဝ်းႁၼ်ဝႃႈ ႁႅင်းၵၢၼ်ပဵၼ်ၵူၼ်းဢၼ်မႃးၼၵ်းၼမ်ႉၼၵ်းလိၼ် ၼႂ်းမိူင်းထႆးၼႆၵေႃႈမီး။ ၼႂ်းလိူၼ်ၼႆႉ ဢၼ်လိုဝ်းၵၼ်ယူႇၼႂ်းမိူင်းထႆးၵေႃႈ ပဵၼ်လွင်ႈၸုမ်းထႆးဢမ်ႇယိူၼ်ႉ ၵုမ်ႇထႆးမႆႉထူၼ်ႈ ၵႂႃႇယိုၼ်ႈတၢင်ႇလွင်ႈႁႅင်းၵၢၼ် ၼႂ်းသၽႃး မိူဝ်ႈဝၼ်းထီႉ 16 လိူၼ်ထူၼ်ႈ 6 ပီ 2026 ၼၼ်ႉ တၢင်ႇယိုၼ်ႈယွၼ်းဝႃႈ ႁႂ်ႈလူင်ပွင်ၸိုင်ႈထႆး ႁၢမ်ႈၵူၼ်းၸိူဝ်းၸပ်းတွင်ႉ မႄႈပုမ်လူင် မႄႈမၢၼ်းၸိူဝ်းၼႆႉ ယႃႇႁႂ်ႈၵိူတ်ႇလုၵ်ႈၼႂ်းမိူင်းထႆး ႁႂ်ႈသူင်ႇတူဝ်မိူဝ်းၵိူတ်ႇၶိုၼ်းဝၢၼ်ႈၵဝ်ႇမိူင်းလင်ၽႂ်မၼ်း ဝႃႈၼႆ။ ၸုမ်းထႆးမႆႉထူၼ်ႈၼႆႉ ၵေႃႇတင်ႈမႃးၼႂ်းပီ 2021 တႄႉ ဢႃႇၸီႇဝ ပဵၼ်ၽူႈၼမ်းဝႆႉ ဢၼ်ၵႆႉဢွၵ်ႇသဵင်လၢတ်ႈလွင်ႈပိူင်ႁႄႉႁၢမ်ႈႁႅင်းၵၢၼ်ယၢၼ်မိူင်း လၢႆၸိူဝ်ႉလၢႆလွင်ႈ။ လိၵ်ႈဢၼ်ၶဝ်ယိုၼ်ႈၼႂ်းသၽႃးၼၼ်ႉ ပႃးဝႆႉဝႃႈ မိူင်းဢၼ်ႁၢမ်ႈႁႅင်းၵၢၼ်ဢမ်ႇႁႂ်ႈၵိူတ်ႇလုၵ်ႈၼၼ်ႉ မီးလၢႆမိူင်းယူႇ။ မိူင်းထႆးၵေႃႈ ၵိုင်ႇလီႁၢမ်ႈႁႅင်းၵၢၼ်ယၢၼ်မိူင်း ယႃႇႁႂ်ႈၵိူတ်ႇလုၵ်ႈၼႂ်းမိူင်းထႆး။ သိုပ်ႇလၢတ်ႈဝႃႈ ၵူၼ်းထႆးၵေႃႈ မီးလုၵ်ႈမီးလၢင်းၼမ်ယူႇ၊ ဢၼ်လူဝ်ႇတၢင်းၸွႆႈထႅမ်မီးတင်းၼမ်။ ၶွၼ်ႇဢၼ်မိူင်းထႆးလႆႈပၼ်လူင်ပွင်ၸိုင်ႈၸိူဝ်းၼၼ်ႉ ၵိုင်ႇလီၸွႆႈၵူၼ်းထႆးၶိုၼ်းၵူၺ်း၊ သမ်ႉၵႂႃႇၸွႆႈပႃးႁႅင်းၵၢၼ်ၸိူဝ်းၵိူတ်ႇလုၵ်ႈၸိူဝ်းၼၼ်ႉ ဢမ်ႇၵိုင်ႇလီပဵၼ် ဝႃႈၼႆထႅင်ႈ။ လိူဝ်ၼၼ်ႉ ၼၢႆးၼႃႈပွႆးၸႃး ၸိူဝ်းႁဵတ်းဝတ်ႉႁဵတ်းဝႂ်ပၼ်ၵေႃႈ ပဵၼ်ၵူၼ်းတၢင်ႇမိူင်း ဢမ်ႇၸႂ်ႈၵူၼ်းထႆးလႄႈ ၶႂ်ႈႁႂ်ႈၸုမ်းၵဵဝ်ႇၶွင်ႈၵူတ်ႇထတ်းပၼ်ၼႆယူႇ။ လွင်ႈတၢင်းၸိူဝ်းၼႆႉ ႁဵတ်းႁႂ်ႈၵူၼ်းမိူင်းထႆး သုမ်းသုၼ်ႇလၢႆလွင်ႈၼႆသေ ၸုမ်းထႆးဢမ်ႇယိူၼ်ႉၼႆႉ ၸင်ႇၵႂႃႇတၢင်ႇယိုၼ်ႈယွၼ်းၼႂ်းသၽႃး ဝႃႈၼႆ။ ဢိင်ၼိူဝ်လွင်ႈတၢင်းၸိူဝ်းၼႆႉသေ ၼႂ်းသၽႃးမိူင်းထႆးတႄႉ ပႆႇဢွၵ်ႇၶေႃႈတႅပ်းတတ်းသင်သေတႃႉ တေတူၺ်းၵႂႃႇၵမ်းၶၵ်ႉၵမ်းတွၼ်ႈၼႆယူႇ။ ႁႅင်းၵၢၼ်ယၢၼ်မိူင်း ဢၼ်လုၵ်ႉတၢင်ႇမိူင်းသေ ၸိူဝ်းႁွတ်ႈထိုင်မိူင်းထႆး လႆႈႁပ်ႉႁူႉလွင်ႈၼႆႉယဝ်ႉ ဢွၼ်ၵၼ်မႆႈၸႂ်ပဵၼ်ၸႂ်ဢမ်ႇလီတင်းၼမ်။ မိူၼ်ၼင်ႇၵူၼ်းမိူင်းႁူမ်ႈတုမ်မၢၼ်ႈ ပႃးၸဵမ်ၵူၼ်းမိူင်းတႆး ငဝ်းလၢႆးဝၢၼ်ႈမိူင်းပႆႇၵတ်းယဵၼ် တိုၵ်ႉလႆႈၵူဝ်ၽေးသိုၵ်း တေပွၵ်ႈၶိုၼ်းၵေႃႈ ၵူဝ်ဢမ်ႇတင်ႈတူဝ်လႆႈ ယွၼ်ႉၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇၼႆၸိူဝ်းၼႆႉ။ ႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈတႄႉ လၢတ်ႈဝႃႈ ၵမ်ႈၼမ်ၸိူဝ်းႁွတ်ႈထိုင်မိူင်းထႆးသေ ႁဵတ်းၵၢၼ်ဝႆႉၵေႃႈ ဢမ်ႇၸႂ်ႈပဵၼ်ၵူၼ်းႁၼ်ပုၼ်ႈသုၼ်ႇတူဝ်ၵူၺ်း ပိုင်ႈၵႃႈမႃႇၵႃႈႁႅင်းၸဝ်ႈၵဝ်ႇသေ ယူႇၵိၼ်ၵႂႃႇယူႇ ဢမ်ႇတွၼ်ႉလႆႈသုၼ်ႇမႃးလၢႆလၢႆတီႈၽႂ် ဝႃႈၼႆ။ ၸၢႆးလႅင်း ႁႅင်းၵၢၼ်ယၢၼ်မိူင်း ၸူဝ်ႈၶၢဝ်းၵဵင်းမႂ်ႇ လၢတ်ႈၼႄၼင်ႇၼႆ။ ႁႅင်းၵၢၼ်ယၢၼ်မိူင်းႁဝ်း မႃးယူႇမိူင်းၶဝ် မႃးယူႇမိူင်းထႆးၼႆႉၵေႃႈ ၶဝ်ဢမ်ႇၸႂ်ႈဝႃႈ မႃးယူႇလၢႆလၢႆ။ ဢဝ် 1 ပီၼႆႉ ထႆးၶဝ်ၼႆႉ ၶဝ်လႆႈပၼ်ၶွၼ်ႇတီႈ ဢသူဝ်းယႃႇၶဝ် တီႈလူင်ပွင်ၸိုင်ႈၶဝ်ၼႆႉ ၶႃႈၵေႃႈဢမ်ႇႁူႉၼေႃႈ။ ဝူၼ်ႉဝႃႈတူၺ်းၼႆ ႁႅင်းၵၢၼ်ယၢၼ်မိူင်းၼႆႉ တွင်ႈလႆႈသႂ်ႇၶွၼ်ႇမၼ်း ၶဝ်ၼၼ်ႉႁႂ်ႈၵၼ်။ ၸိုဝ်ႈဝႃႈ ၶဝ်မႃးၵိူတ်ႇၵေႃႈ တင်ႈတႄႇဢၢပ်ႈတွင်ႉသင်သိင်ၼေႃႈ မၼ်းၵေႃႈတင်ႈတႄႇသဵင်ႈငိုၼ်း ပေႃးဢမ်ႇမီးငိုၼ်းၵေႃႈ ၵိူတ်ႇလုၵ်ႈၵေႃႈဢမ်ႇလႆႈ ၵေႃႈလူးထၢၼ်ႇၼေႃႈ။ ၶဝ်ၵေႃႈဢမ်ႇလႆႈသႂ်ႇၶွၼ်ႇ တင်ႈတႄႇၶွၼ်ႇ ၵူႈၸိူဝ်ႉၵူႈမဵဝ်း။ ထႆးၶဝ်ဝႃႈ ႁႅင်းၵၢၼ်ယၢၼ်မိူင်း မႃးႁိမ်သုၼ်ႇလႆႈ မႃးႁိမ်ၼႃႈၵၢၼ်ၶဝ်ၼႆၼၼ်ႉ ဢမ်ႇၸႂ်ႈယွၼ်ႉႁႅင်းၵၢၼ်ႁိမ် ပဵၼ်ယွၼ်ႉတူဝ်ၵူၼ်းထႆး ဢမ်ႇဢဝ်သုၼ်ႇၸိူဝ်းၼၼ်ႉႁဵတ်းႁင်းၵူၺ်း။ ၵၢၼ်ၼၵ်းၵၢၼ်ၼႃၸိူဝ်းၼၼ်ႉ ၵမ်ႈၼမ်ပဵၼ်ႁႅင်းၵၢၼ်ယၢၼ်မိူင်းၵူၺ်းလူး။ ၵၢၼ်ယႂ်ႇလူင် ၵၢၼ်ၶွမ်ႇပၼီႇၸိူဝ်းဢၼ်တၢင်ႇမိူင်းမႃးပိုတ်ႇမႃးႁဵတ်းသမ်ႉ ၶဝ်ဢမ်ႇႁၼ်ၽိတ်း သမ်ႉႁၼ်ထႅင်ႈလၢႆးၼိုင်ႈ မိူၼ်တင်ႈၸႂ်ၶႂ်ႈလူလၢႆႁႅင်းၵၢၼ်ယၢၼ်မိူင်း ၸိူဝ်းႁႃၸဝ်ႉၵိၼ်ၶမ်ႈၵူၺ်းၼႆ ႁႅင်းၵၢၼ်ၵေႃႉၼိုင်ႈ သိုပ်ႇလၢတ်ႈၼင်ႇၼႆ။ ၸၢဝ်းတႆးဢၼ်ၵိူတ်ႇၼႂ်းမိူင်းထႆး လႆႈမၢႆၾၢင်ၸိူဝ်ႉၸၢတ်ႈထႆးၵေႃႉၼိုင်ႈလၢတ်ႈဝႃႈ ၶဝ်တင်ႈၸႂ်တႃႇလဵၼ်ႈၵၢၼ်မိူင်းၵူၺ်း၊ ၶဝ်တင်ႈၸႂ်ႁူၺ်းသူၼ်းၵူၼ်းမိူင်းႁႂ်ႈဝူၼ်ႉမိူၼ်ၶဝ် ၶႅၼ်းသုၼ်ႇလႆႈသုၼ်ႇပဵၼ် တေႃႇႁႅင်းၵၢၼ်ယၢၼ်မိူင်း ၸိူဝ်းပိုင်ႈယူႇၼႂ်းမိူင်းထႆး ဝႃႈၼႆ။ မိူဝ်ႈလဵဝ် တႃႇၵူၼ်းထႆးၵူႈတီႈ ပေႃးတေယွမ်းႁပ်ႉပိူင်ႁၢမ်ႈႁႅင်းၵၢၼ်ယၢၼ်မိူင်း ၵိူတ်ႇလုၵ်ႈၼႂ်းမိူင်းထႆးၼၼ်ႉ တေဢၢၼ်းၵဵပ်းသဵၼ်ႈၸိုဝ်ႈၵူၼ်းၸိူဝ်းၽွမ်ႉၸွမ်း 86,000 ၵေႃႉၼႆယူႇ။ ပိူင်ႁၢမ်ႈၵိူတ်ႇလုၵ်ႈၼႆႉ တိုၵ်ႉပဵၼ်ငဝ်းလၢႆးဢၼ်ယိုၼ်ႈယွၼ်းဝႆႉၵူၺ်း ပႆႇထိုင်တီႈတူၵ်းလူင်းၵၼ်။ ႁႅင်းၵၢၼ်ယၢၼ်မိူင်း ပႆႇလူဝ်ႇတူၵ်းၸႂ်သင် ယွၼ်ႉဝႃႈ ပၵ်းပိူင်သုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇၵူၼ်းလူင် မီးဝႆႉလၢႆပိူင်ၼႆ ယိင်းမူဝ်ၶၢဝ်ၼူၼ်း ၽူႈၸတ်းလၢႆးၵၢၼ်ၽႃႇသႃႇတႆး ၼႂ်းႁူင်းပွႆႇသဵင် သဝထ ၵဵင်းမႂ်ႇ လၢတ်ႈၼႄဝႆႉၼင်ႇၼႆ။ လွင်ႈတၢင်းၸိူဝ်းၼႆႉၼႆႉ မၢင်လွင်ႈမၢင်ဢၼ်မႃးၼႆႉ မၼ်းမီးပိူင်မၼ်းဝႆႉယူႇၼၼ်ႉၼႃႇ။ ယဝ်ႉၵေႃႈ ႁဝ်းၵေႃႈလူဝ်ႇထွမ်ႇတူၺ်းပၵ်းပိူင် ဢၼ်ပိူၼ်ႈမီးၶေႃႈတူၵ်းလူင်းႁေၵေႃႈ ပၼ်လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း ဢမ်ႇဝႃႈလုၵ်ႈဢွၼ်ႇ ဢမ်ႇဝႃႈၼၢင်းယိင်း ဢမ်ႇဝႃႈႁႅင်းၵၢၼ်ယၢၼ်မိူင်း ၸဵမ်ၸိူဝ်းမၼ်းမီးဝႆႉယူႇ။ ႁဝ်းၵေႃႈလူဝ်ႇလႆႈႁဵတ်းၸွမ်းၼင်ႇ ပုၼ်ႈသုၼ်ႇႁဝ်းၶႃႈဢၼ်ပဵၼ်ၼၼ်ႉ ယႃႇပေပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ဢၼ်ႁဝ်းမီးၼၼ်ႉၼႆႉ တၢင်ႇၵေႃႉတၢင်ႇၾၢႆႇ တင်းသွင်ၾၢႆႇၵေႃႈ တေယူႇငၢႆႈလူမ်ၸႂ်ႁဵတ်းၼႆၼၼ်ႉၼႃႇ။ ၸႃႉၸိူဝ်းဢၼ်ႁဵတ်းလီၵေႃႈ ႁႂ်ႈႁဵတ်းလီၵႂႃႇထႅင်ႈ၊ ၸႃႉၸိူဝ်းဢၼ်ႁဵတ်းၽိတ်းပူၼ်ႉပိူင်ပူၼ်ႉပႅၼ်ၼႆၵေႃႈ ၶႂ်ႈႁႂ်ႈလူတ်းယွမ်းသေၼႆၼႃႇ ၼင်ႇႁိုဝ်ပေႃးတေယူႇၸွမ်းၵၼ်ၵႂႃႇငၢႆႈငၢႆႈ တင်းမိူင်းၸိုင်ႈထႆးၼႆႉ။ ပိူင်ဢၼ်ႁၢမ်ႈႁႅင်းၵၢၼ်ယၢၼ်မိူင်းၵိူတ်ႇလုၵ်ႈၼႂ်းမိူင်းၼႆႉ မိူင်းသိင်ႇၵပူဝ်ႇလႄႈ မိူင်းမလေးသျႃးၵေႃႈမီး။ သင်ဢမ်ႇလႆႈဝႆႈၶႂၢင်ႉသေၵိူတ်ႇလုၵ်ႈၼႆ ၸၢင်ႈၺႃးသူင်ႇၶိုၼ်းမိူင်းၽႂ်မၼ်းယူႇ ဝႃႈၼႆ။ ၸုမ်းထႆးႁၵ်ႉၸၢတ်ႈၸုမ်းၼႆႉ ယၢမ်ႈဢွၵ်ႇသဵင်ဢမ်ႇႁၼ်လီၸွမ်း ဢၼ်ၸုမ်းလူလွမ်ႁႅင်းၵၢၼ် ယွၼ်းၶိုၼ်ႈၵႃႈႁႅင်းလၢႆးဝၼ်းလၢႆးလိူၼ်ၸိူဝ်းၼႆႉပႃးလူးၵွၼ်ႇ။ ပီပူၼ်ႉမႃးၼႆႉၵေႃႈ ၵႆႉလႆႈႁၼ်ဢၼ်ၶဝ်ၵဵဝ်ႇၶွင်ႈၵၼ်တင်းႁႅင်းၵၢၼ်ယၢၼ်မိူင်း ဢၼ်ဢွၵ်ႇမႃးၼႂ်းၶၢဝ်ႇၸိူဝ်းၼၼ်ႉယူႇ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပေႃးၾႃႉမႅပ်ႈၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ၊ ထွၼ်သၢႆဝႆႉၵူႈတီႈယဝ်ႉယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်ႈယၢၼ်ၽေးၾႃႉၽႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ထႆးႁဵတ်းပၼ်ဝတ်းဝႆႉ ၵူၼ်းပၢႆႈၽေးသိုၵ်းမိူင်းမၢၼ်ႈ ၸိူဝ်းယူႇၸွမ်းလႅၼ်လိၼ်ထႆးမၢၼ်ႈ။ ၶၼ်ၶမ်းမိူင်းမၢၼ်ႈ ၶိုၼ်ႈမႃးၶိုၼ်း မိူဝ်ႈၼႆႉ ၶၼ်ၶမ်း 1 ၵျၢပ်ႈ မွၵ်ႈ 99 သႅၼ်ပျႃး။ လုၵ်ႈဢွၼ်ႇ ဢႃႇယု 14 15 ၶူပ်ႇ လၵ်ႉၵွင်ႈယိုဝ်း ၼႂ်းႁူင်းႁဵၼ်း လုၵ်ႈႁဵၼ်းတၢႆမၢတ်ႇ 10 ၵေႃႉ။ ႁူင်းၸၢၵ်ႈလူင် တီႈမိူင်းၵႃႇတႃႇ ၵိုင်ႉၵၢင်ႉတႅၵ်ႇ မီးၵူၼ်းလုၵ်ႉတၢႆမၢတ်ႇၸဵပ်း 80 ပၢႆ။ ၶၢပ်ႈမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။ ၶႂ်ႈမႃးပၼ်ၾၢင်ႉ ပေႃႈမႄႈပီႈၼွင်ႉ ၵူၼ်းၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇ လၢႆလၢႆၸႄႈဝဵင်း ဢၼ်ၼႂ်းၼႃႈတီႈ UWSA ၵုမ်းၵမ် လႄႈ ၼႂ်းၼႃႈတီႈ MNDAA ၵူဝ်းၵၢင်ႉၶဝ်ၵုမ်းၵမ်ၼၼ်ႉၼႆႉ တင်းသွင်ၽၢႆႇ လႆႈမီးပၢင်ၵုမ် ႁူမ်ႈၵၼ် တွၼ်ႈတႃႇတေ ၵႂၢတ်ႇလၢင်ႉ ၽဵဝ်ႈပႅတ်ႈ ယႃႈမဝ်းၵမ်ၼႆႉ ဢၼ်ၼႆႉ ပေႃးမႃးတူၺ်းတႄႉ လႅပ်ႈပဵၼ်လွင်ႈလီယူႇ။ ႁဵတ်းႁိုဝ်လႄႈဝႃႈၼၼ်လႃႇၼႆ ၵူၺ်းၵႃႈ ၵၢၼ်ၽဵဝ်ႈယႃႈမဝ်းၵမ်ၼၼ်ႉၼႆႉ မၼ်းပဵၼ်ၽွၼ်းလီ တွၼ်ႈတႃႇၵူၼ်းမိူင်းႁဝ်းယူႇ သင်ၸိူဝ်ႉဝႃႈ ဢမ်ႇမီးယႃႈမဝ်းၵမ်။ ၵူၺ်းၵႃႈ ၵူၼ်းႁဵတ်းၶၢႆယႃႈမဝ်းၵမ်ၵေႃႈ ပဵၼ်တပ်ႉသိုၵ်း UWSA လႄႈ ပဵၼ်တပ်ႉသိုၵ်း MNDAA ၵူဝ်းၵၢင်ႉၶဝ် မီးသုၼ်ႇႁူမ်ႈဝႆႉတင်းၼမ်။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၵူၼ်းမိူင်းတႆး တိတ်းၸပ်းယႃႈၼမ်တႄႉတႄႉဝႃႈဝႃႈသေလႄႈ ဢၼ်ပဵၼ် UWSA တင်း MNDAA ၵူဝ်းၵၢင်ႉၶဝ်ၵေႃႈ လႆႈၶိုၼ်ႈပၢင်ၵုမ် ၽွမ်ႉတႃႇတေႁူမ်ႈႁွမ်းၵၼ်သေလႄႈ ၵႂၢတ်ႇလၢင်ႉၽဵဝ်ႈပႅတ်ႈယႃႈမဝ်းၵမ်ၼႆႉ ဢၼ်ၼၼ်ႉတႄႉ ၵၢၼ်ဝႃႈၽဵဝ်ႈယႃႈမဝ်းၵမ်ၼၼ်ႉတႄႉ မၼ်းၵေႃႈလီဢေႃႈ သင်ဝႃႈၵေႃႈၽဵဝ်ႈၵူၼ်းႁဵတ်းမၼ်းၵူၺ်းၵႃႈ သမ်ႉတေၽဵဝ်ႈၵူၼ်းၵိၼ်မၼ်းၵူၺ်း။ ၵၢၼ်တီႈၽဵဝ်ႈၵူၼ်းၵိၼ်မၼ်းၼၼ်ႉၼႆႉ တၢင်းၼိုင်ႈၼႆႉ ပဵၼ်လွၵ်းလၢႆးႁႃငိုၼ်း၊ ထႅင်ႈတၢင်းၼိုင်ႈၼႆႉ ပဵၼ်လွၵ်းလၢႆးၵဵပ်းသိုၵ်း တၢင်းၵူတ်ႉ။ ၵမ်းၼႆႉ ပေႃးဝႃႈၵၢၼ်ၽဵဝ်ႈယႃႈၼႆႉ မၼ်းတေမီးမႃးလၢႆမဵဝ်းၶႃႈၼေႃႈ။ ပေႃးဝႃႈၵူၼ်းၵိၼ် ဢိတ်းဢိတ်းဢွတ်းဢွတ်း ပိူင်ၺွပ်းလႆႈ ၵေႃႈတေလႆႈဢဝ်ငိုၼ်းထုတ်ႇ။ ၵမ်းၼႆႉ ပေႃးၶၢႆ ၵေႃႈတေလႆႈၺႃးတၢမ်ႇ၊ ၼၼ်ႉၵေႃႈလႆႈႁဵတ်းသိုၵ်း၊ ၼၼ်ႉၵေႃႈယိုတ်းၶူဝ်းႁိူၼ်းပိူၼ်ႈဝၢၼ်ႈ၊ ဢၼ်ၸိူဝ်းၼႆႉ မၼ်းတေၸၢင်ႈၵိူတ်ႇၶိုၼ်ႈ။ ယွၼ်ႉၼၼ်လႄႈ ဢၼ်ၼၼ်ႉတႄႉ မၼ်းပဵၼ်လွၵ်းလၢႆး ဢၼ်တီႈပူႇသြႃႇပွႆႇၽီ ယဝ်ႉၵေႃႈၶိုၼ်း ပူႇသြႃႇပွႆႇၽိူဝ်ႉ ယဝ်ႉၶိုၼ်းဢဝ်သြႃႇၼႆႉ မႃးၼုၵ်ႈ မႃးၵျုၵ်ႈ ဢဝ်ၶိုၼ်းပွႆႇပူႇသြႃႇၼႆႉ ၶိုၼ်းႁေႃႈ ၶိုၼ်းလိုပ်ႈ။ ၵူၼ်းႁုင်ၵူၼ်းႁဵတ်းမၼ်းပဵၼ်ၶဝ် ၵူၺ်းၵႃႈ ၵူၼ်းၺွပ်းမၼ်းၵေႃႈ ၶိုၼ်းပဵၼ်ၶဝ်ၶိုၼ်း။ ဢၼ်ၼႆႉပဵၼ် ပိူၼ်ႈႁွင်ႉဝႃႈ ပေႃးမီးၵူၼ်းႁဵတ်းယႃႈၼမ်ၼမ် ၵေႃႈလႆႈၶွၼ်ႇၼမ်ၼမ်၊ ပေႃးမီးၵူၼ်းၵိၼ်ယႃႈၼမ်ၼမ် ၵေႃႈ ၵူၼ်းၶိူဝ်းဢၼ်ၵိၼ်ယႃႈၼမ်ၼၼ်ႉၵေႃႈ ၽဝမၼ်းၵေႃႈလူမ်ႉၸူမ်၊ တၢင်းၽိတ်းမီးဝႆႉၼႂ်းတူဝ် ဢမ်ႇၸၢင်ႈႁဵတ်းႁိုဝ်ၵႄႈလိတ်ႈ။ ဢၼ်ၼၼ်ႉတႄႉ မၼ်းပဵၼ်လွၵ်းလၢႆးလၵ်းလႅမ် တွၼ်ႈတႃႇတပ်ႉသိုၵ်း UWSA လႄႈ တပ်ႉသိုၵ်း MNDAA ၵူဝ်းၵၢင်ႉ။ ထႅင်ႈတၢင်းၼိုင်ႈ ပေႃးၶဝ်ၽဵဝ်ႈလႆႈယႃႈမဝ်းၵမ်ၼႆ ၵူၼ်းၸိူဝ်းဢၼ်ၵူဝ်လုၵ်ႈလၢၼ်တိတ်းၸပ်း ၵေႃႈတေဢွၼ်ၵၼ်ယိၼ်းၸူမ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ၽၢႆႇတၢင်းမိူင်းၶႄႇၶဝ် ၶဝ်ၵေႃႈတေလႆႈငိုၼ်းၸွႆႈထႅမ်တီႈတၢင်းမိူင်းၶႄႇ။ လွင်ႈယႃႈမဝ်းၵမ်ၼႆႉ မၼ်းပဵၼ်ၶေႃႈဢၢင်ႈၼေႃႈ၊ ယွၼ်ႉပိူဝ်ႈမိူင်းၶႄႇၼႆႉ ဢမ်ႇၶႂ်ႈယႃႈၼႆႉ ၶဝ်ႈၼႂ်းမိူင်းၶဝ် ၵေႃႈတေႁႃလွၵ်းလၢႆးၽဵဝ်ႈ။ ၵူၺ်းၵႃႈ ၵၢၼ်တီႈတေၵႂႃႇၽဵဝ်ႈၼၼ်ႉၼႆႉ မၼ်းတေၵႂႃႇၽဵဝ်ႈတီႈၵူၼ်းမိူင်းၵူၺ်း၊ မၼ်းဢမ်ႇၸႂ်ႈၽဵဝ်ႈတီႈၵူၼ်းႁဵတ်းမၼ်း။ ၵူၼ်းႁဵတ်းယႃႈ ၵူၼ်းႁုင်ယႃႈ ၵူၼ်းၶၢႆယႃႈ ဢၼ်ပဵၼ်ၵူၼ်းၵႃႉလၢႆးယႂ်ႇမၼ်းၼႆႉၼႆႉ မၼ်းပဵၼ်ၵူၼ်းယိပ်းၵွင်ႈၵၢင်ႇတင်းၼၼ်ႉၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် တေဢမ်ႇမီးၽႂ်ၵႂႃႇၽဵဝ်ႈတီႈၸုမ်းယိပ်းၵွင်ႈၵၢင်ႇ။ ပေႃးၵႂႃႇၽဵဝ်ႈတီႈၸုမ်းယိပ်းၵွင်ႈၵၢင်ႇၼႆႉ မၼ်းတေမီးလွင်ႈတိုၵ်းၵၼ်မႃး။ ပေႃးတိုၵ်းၵၼ်မႃးၼႆႉ တေလႆႈသုမ်းၵူၼ်း သုမ်းၵွင်ႈ သုမ်းငိုၼ်း သုမ်းၶၢဝ်းယၢမ်း။ ၵူၺ်းၵႃႈ ပေႃးၵႂႃႇၽဵဝ်ႈတီႈၵူၼ်းမိူင်းၼႆႉ ၼိုင်ႈ ပေႃးၵူၼ်းမိူင်း ဢမ်ႇၶႂ်ႈၶၢမ်ႇထုၵ်ႇၺွပ်း ၵေႃႈတေဢဝ်ငိုၼ်းၼႆႉ ၵႂႃႇထုတ်ႇလုၵ်ႈလၢၼ်ၸဝ်ႈၵဝ်ႇမႃး ၼပ်ႉႁူဝ်ပၢၵ်ႇ သွင်သၢမ်ပၢၵ်ႇသႅၼ်ၵေႃႈ တေႁဵတ်း။ ၵမ်းၼႆႉ ပေႃးဢမ်ႇမီးငိုၼ်းထုတ်ႇ ၵေႃႈလႆႈၵႂႃႇႁဵတ်းသိုၵ်း ႁူမ်ႇလူမ်ႈပၼ်ႁူင်းယႃပိူၼ်ႈထႅင်ႈၼိုင်ႈၵေႃႈ။ လိူဝ်သေလႆႈႁူမ်ႇလူမ်ႈပၼ်ႁူင်းယႃယဝ်ႉၼႆ သမ်ႉလႆႈႁူမ်ႇလူမ်ႈပၼ်ပၢႆးမၢၵ်ႈမီးပိူၼ်ႈထႅင်ႈ လၢႆၸိူဝ်ႉလၢႆဢၼ်။ ဢၼ်ၼႆႉပဵၼ် ၵဵမ်းၵၢၼ်မိူင်းတီႈလီတီႈသုတ်းၵေႃႈဝႃႈလႆႈ။ ၵၢၼ်ဝႃႈၽဵဝ်ႈယႃႈၼႆႉ ၼိုင်ႈ ယႃႈၼႆႉ ၼႂ်းလုမ်ႈၾႃႉၼႆႉ ဢမ်ႇမီးမိူင်းလႂ်မၵ်းမၼ်ႈဝႃႈမၼ်းပဵၼ်ၶွင်လီ။ ၵူႈမိူင်းမိူင်းမၵ်းမၼ်ႈဝႃႈမၼ်းပဵၼ်ၽေးႁၢႆႉၸႃႉတေႃႇၵူၼ်းမိူင်း။ ယွၼ်ႉၼၼ်လႄႈ ၸုမ်းလႂ်ၽဵဝ်ႈယႃႈ ၸုမ်းၼၼ်ႉၵေႃႈတေမီးၸိုဝ်ႈသဵင်လီ။ ယွၼ်ႉၼၼ်လႄႈ ၵမ်းၼႆႉ ၽႂ်သမ်ႉတေၵေႃႉၵႂႃႇၽဵဝ်ႈပႅတ်ႈၵူၼ်းႁဵတ်းႁုင်ယႃႈလႃႇၼႆ ၼိုင်ႈၽဵဝ်ႈပႅတ်ႈ ၼိုင်ႈၽဵဝ်ႈယႃႈ တေႁဵတ်းႁႂ်ႈယႃႈၼၼ်ႉ ၵႃႈၶၼ်သုင်ၶိုၼ်ႈမႃး၊ တေႁဵတ်းႁႂ်ႈၸဝ်ႈၵႃႉၶၢႆယႃႈၼၼ်ႉၵေႃႈ လႆႈၶၢႆလႆႈၵႃႈၶၼ်သုင် ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ၶႂ်ႈၾၢင်ႉပၼ်ၵူၼ်းမိူင်းတႆးႁဝ်းၶႃႈ ၵူႈတီႈတီႈၶႃႈ ၼႃႇ။ ပေႃးဝႃႈ ၸဝ်ႈၵဝ်ႇၵိူတ်ႇမႃးပဵၼ်ၵူၼ်းယဝ်ႉၼၼ်ႉၼႆႉ ႁႂ်ႈဝူၼ်ႉဝႃႈ ယႃႈၼၼ်ႉ မၼ်းပဵၼ်ၵဵမ်းၵၢၼ်ပၢႆးမၢၵ်ႈမီးၶွင်ပိူၼ်ႈဝႆႉ။ ၶိူဝ်းလႂ်တိတ်းၸပ်းယႃႈ ၶိူဝ်းၼၼ်ႉၵေႃႈလူမ်ႉၸူမ်၊ ႁိူၼ်းလႂ် ၵူၼ်းႁိူၼ်းလႂ်ၸပ်းတိတ်းယႃႈ ၵူၼ်းႁိူၼ်းၼၼ်ႉၵေႃႈ ၸၢင်ႈလူမ်ႉၸူမ်၊ ဢမ်ႇၸၢင်ႈပူၵ်းပွင်ၽႃႉတူဝ်ၵဝ်ႇ၊ ဢမ်ႇၸၢင်ႈပူၵ်းပွင်ၽႃႉလုၵ်ႈလၢၼ်ၸဝ်ႈၵဝ်ႇ၊ ဢမ်ႇၸၢင်ႈပူၵ်းပွင်ၼႃႈႁိူၼ်းတူဝ်ၵဝ်ႇ။ ၵမ်းလိုၼ်းမႃး ၼႃႈႁိူၼ်းတႅၵ်ႇငၢၵ်ႈ၊ ၽူဝ်မေးၽိတ်းၵၼ်၊ လုၵ်ႈလၢင်းလႆႈၽၢတ်ႇယၢၼ်ၵၼ်၊ ဢမ်ႇၸၢင်ႈပူၵ်းပွင်ၽႃႉၸၢတ်ႈပၢၼ်လုၵ်ႈလၢင်းၸိူဝ်းၼႆႉ။ ဢၼ်ၼႆႉ မိူဝ်ႈလဵဝ်ၼႆႉ မိူင်းၶႄႇၸီႉသင်ႇမႃးယဝ်ႉ ႁႂ်ႈ UWSA လႄႈတင်း MNDAA ၵူဝ်းၵၢင်ႉၼၼ်ႉ ၽဵဝ်ႈယႃႈ၊ ယႃႇပေႁႂ်ႈယႃႈၼႆႉ ၶဝ်ႈၼႂ်းမိူင်းၶႄႇ။ ယွၼ်ႉပိူဝ်ႈတင်းသွင်ၸုမ်းၼႆႉ ၵုမ်းၵမ်လႅၼ်လိၼ် ဢၼ်ယူႇၸပ်းၶႄႇၼႆႉ ၼမ်လိူဝ်ပိူၼ်ႈၵေႃႈဝႃႈလႆႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈ ၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ၶႄႇၵေႃႈႁၼ်ဝႃႈ ပေႃးသွင်ၸုမ်းၼႆႉ ၽဵဝ်ႈယႃႈၼႆ ၼိုင်ႈၼႆႉ တေမီးၸိုဝ်ႈသဵင်တီႈလီမႃး၊ ယွၼ်ႉပိူဝ်ႈ UWSA ၼၼ်ႉ ၺႃးမၢႆလမ်ဝႆႉယူႇၼေႃႈ၊ ၽူႈၼမ်း UWSA ၼၼ်ႉ ၺႃးမၢႆလမ်ဝႆႉယူႇ ၼႂ်းလုမ်ႈၾႃႉၼႆႉ၊ ဢမေႇရိၵၢၼ်ႇၶဝ်တင်ႈဝႆႉ တင်ႈတႄႇမိူဝ်ႈပၢၼ်ၸဝ်ႈၶုၼ်သႃႇတေႃႇ ထိုင်မိူဝ်ႈၼႆႉ ပႆႇပူတ်းပၼ်ၶိုၼ်းၶႃႈ။ ယွၼ်ႉပိူဝ်ႈၼၼ် ၺႃးမၢႆလမ်ၼၼ်ႉ ၼင်ႇႁိုဝ်တေၵႄႈၶႆလွင်ႈ ၸိုဝ်ႈသဵင်လူးၼၼ်ႉၼႆ UWSA ၶဝ် ယၢမ်ႈၽိတ်ႈမွၵ်ႇၵူၼ်းတၢင်ႇမိူင်း ၶဝ်ႈမႃးလဵပ်ႈႁဵၼ်းတူၺ်း ၼႂ်းပိုၼ်ႉတီႈၶဝ် မိူၼ်ၸိူင်ႉၼင်ႇ ပၢင်သၢင်းၸိူဝ်းၼႆႉ။ ၵူၺ်းၵႃႈ ဝၢႆးသေၼၼ်ႉၼႆ ၶဝ်ၵေႃႈ ယႃႈၼႆႉ ယႃႇပေႁႂ်ႈၽုၵ်ႇၼႂ်းပိုၼ်ႉတီႈ ဢၼ် UWSA ၵုမ်းၵမ်၊ ႁႂ်ႈဢဝ်မႃးၽုၵ်ႇၼႂ်းပိုၼ်ႉတီႈ TNLA လႄႈ မႃးၽုၵ်ႇၼႂ်းပိုၼ်ႉတီႈ SSPP SSA လႄႈ ၼႂ်းၸုမ်းပျီႇတူႉၸိတ်ႉလၢႆၸုမ်း ပႃးတင်းပဢူဝ်း PNO ၶဝ်ၸိူဝ်းၼႆႉ ပဵၼ်ပိုၼ်ႉတီႈၽုၵ်ႇယႃႈ။ ၵမ်းၼႆႉ UWSA ၶဝ်သမ်ႉ ၶဝ်လၢတ်ႈဝႃႈၸိူင်ႉႁိုဝ်လႃႇၼႆ ၶဝ်လၢတ်ႈဝႃႈ ႁဝ်းၼႆႉ ဢမ်ႇၵဵဝ်ႇၶွင်ႈၸွမ်းယႃႈယဝ်ႉ၊ ပေႃးၼွၵ်ႈမိူင်း ဢမ်ႇယုမ်ႇၵေႃႈ မႃးတူၺ်းလႄႈ၊ ဢဝ်သိုဝ်ႇၶၢဝ်ႇ BBC TV BBC ၶဝ်မႃးတူၺ်းလႄႈ၊ ဢဝ်သိုဝ်ႇၶၢဝ်ႇၼွၵ်ႈမိူင်းၶဝ်မႃးတူၺ်းလႄႈ၊ ၼႂ်းၼႃႈတီႈႁဝ်းၼႆႉ ႁဝ်းတိုၼ်းပၼ်ၽုၵ်ႇယႃႈ။ ၵမ်းၼႆႉ UWSA ၶဝ် ၼႂ်းၼႃႈတီႈၶဝ်ၼၼ်ႉ ၶဝ်ႁဵတ်းၸိူင်ႉႁိုဝ်လႃႇၼႆ ၶဝ်ဢဝ်ယၢင်လူၺ်ႈပႃႇၼၼ်ႉၵေႃႈ ယၢင်ၽႃႇရႃႇၼၼ်ႉၼႃႇ တူၼ်ႈယၢင်ၼၼ်ႉၶႃႈၼေႃႈ မႃးၽုၵ်ႇတႅၼ်းတၢင်တူၼ်ႈယႃႈ။ ယႃႈၼႆႉ မၼ်းႁဵတ်းလႆႈပီတေႃႇပီ ပွၵ်ႈတေႃႇပွၵ်ႈႁေ ယဝ်ႉၵႂႃႇလူမ်ႉၵႂႃႇ ပဵၼ်မႆႉလူမ်ႉလုၵ်ႉ။ ၵူၺ်းၵႃႈ ပေႃးပဵၼ်ယၢင်ၽႃႇရႃႇၼၼ်ႉၼႆ မၼ်းလႆႈၵိၼ်တေႃႇၸူဝ်ႈတေႃႇၸၢတ်ႈ တေႃႇၸူဝ်ႈလုၵ်ႈပၢၼ်လၢၼ်မၼ်းၼႃႇ။ ၼိုင်ႈတူၼ်ႈမၼ်းယႂ်ႇတိၵ်းတိၵ်းၵေႃႈ ယၢင်မၼ်းၼမ်တိၵ်းတိၵ်းၵေႃႈ ၼိုင်ႈတူၼ်ႈမၼ်းယႂ်ႇမႃးၼႆ ဢဝ်တူၼ်ႈမၼ်းၶိုၼ်းၵႂႃႇၶၢႆၶိုၼ်းၵေႃႈလႆႈ။ ယူႇတီႈလႂ်ၶဝ်ၼႆႉ ထႅင်ႈတၢင်းၼိုင်ႈ ၼင်ႇႁိုဝ်တေလႆႈၼႃႈလိၼ် ဢဝ်ယၢင်ၽႃႇရႃႇၼႆႉ ၵႂႃႇၽုၵ်ႇဝႆႉ တင်းလွႆတင်းလွႆ တွၼ်ႈတႃႇသင်ၶႃႈ လႆႈၼႃႈလိၼ်ၼေႃႈ ၼႃႇ။ ပေႃးဝႃႈႁဝ်းၵႂႃႇၽုၵ်ႇယႃႈၼႆ ပေႃး 2-3 ပီၵႂႃႇ မၼ်းလီဢဝ် သူၼ်ယၢင်မၼ်းတေလႆႈၶၢႆႉတီႈမႂ်ႇၵႂႃႇတိၵ်းတိၵ်း။ ပေႃးယၢင်ၽႃႇရႃႇၵႂႃႇၽုၵ်ႇၼႆ ၽုၵ်ႇဝႆႉ 5 ပီ 10 ပီ 20 ပီ တၢင်းၼႃႈၼႆႉ ၼႃႈလိၼ်ၸိူဝ်းၼႆႉ ပဵၼ်ၼႃႈလိၼ်ၶဝ်ၵႂႃႇမူတ်းဢႃႈ။ တူၺ်းလႄႈ ၸိူဝ်းၼႆႉ ႁဝ်းမႃးၽုၵ်ႇဝႆႉဢႃႈ တူၼ်ႈမႆႉႁဝ်းၼႆႉ ဢၼ်ၼႆႉပဵၼ်လွၵ်းလၢႆးဢဝ်ၼႃႈလိၼ်တၢင်းၼိုင်ႈ။ ၸင်ႇဝႃႈ ၵမ်းၼႆႉႁႃႉ မႃးၽုၵ်ႇၼႂ်းၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆး မၢင်ပိုၼ်ႉတီႈၼေႃႈ၊ ၼႂ်းၼႃႈတီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး မၢင်ပိုၼ်ႉတီႈၵေႃႈမီးယူႇၼႃႇ၊ ၸွမ်းႁူၺ်ႈၸွမ်းလွႆၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇ ၼႂ်းၼႃႈတီႈ TNLA ၸိူဝ်းၼႆႉ မီးၼမ်ၼႃႇၼႃႇ၊ ၼႂ်းၼႃႈတီႈ ပျီႇတူႉၸိတ်ႉ ၸိူဝ်းၼႆႉ ၵူႈၸုမ်းၸုမ်းၼႆႉ ၽုၵ်ႇယႃႈၵူႈၸုမ်းဢႃႈၼေႃႈ၊ ယႃႈလမ်ၼႆႉၶႃႈၼေႃႈ။ ၵမ်းၼႆႉ ယူႇတီႈၼႆႈ ၶဝ်ၼႆႉ ၶဝ်သမ်ႉမီးသင်လႃႇၼႆ ၶဝ်မီး မိူၼ်ၸိူင်ႉၼင်ႇ ၵၢၼ်ၵပ်းသိုပ်ႇတိတ်းတေႃႇ တေႃႇတင်းမိူင်းၶႄႇ သိုဝ်ႉယႃႈသၢၼ်တင်ႈတူၼ်ႈမၼ်းမႃး ယႃႈဢႅတ်ႉသိတ်ႉၼေႃႈ။ ယႃႈဢႅတ်ႉသိတ်ႉၼႆႉ ၵႃႈလႆႈသိုဝ်ႉမႃးတၢင်းမိူင်းၶႄႇၵေႃႈ ဢမ်ႇၸၢင်ႈၵႂႃႇသိုဝ်ႉတီႈလႂ်ၶႃႈ။ ၵမ်းၼႆႉ ယႃႈဢႅတ်ႉသိတ်ႉၼႆႉ ပေႃးဝႃႈၽႂ်ၸုမ်းလႂ်တေႁဵတ်းယႃႈမႃႉၼႆ တေလႆႈၵႂႃႇသိုဝ်ႉယႃႈဢႅတ်ႉသိတ်ႉၼႆႉမႃး။ ယွၼ်ႉၼၼ်လႄႈ တွင်းဝႃႈ ဢၼ်ၼႆႉပဵၼ်လွၵ်းလၢႆးတီႈဢၼ် ယူႇတီႈၶဝ်ၼႆႉလႄႈဝႃႈ ၶဝ်မေႃႁဵတ်း မေႃသၢင်ႈ မေႃယၢင်ႈၸွမ်းငဝ်းလၢႆးမၼ်း။ ဝၼ်းမိူဝ်ႈၼႆႉ ၶဝ်ပၢၵ်ႈတူဝ်ၶဝ်ပႅတ်ႈဝႃႈ ႁဝ်းၼႆႉ ဢမ်ႇၵဵဝ်ႇၶွင်ႈယႃႈယဝ်ႉ။ ၶဝ်ပဵၼ်ၸုမ်းဢဵၼ်ႁႅင်းယႂ်ႇတီႈသုတ်းၼႂ်းမိူင်းတႆး။ ၸုမ်းလုၵ်ႉၽိုၼ်ႉၼႆႉ ၶဝ်ပဵၼ်ဢဵၼ်ႁႅင်းယႂ်ႇတီႈသုတ်းၼႂ်းမိူင်းတႆးႁဝ်းၶႃႈ။ လိူဝ်ၼၼ်ႉၵေႃႈၼႆႉ ၶဝ်ပဵၼ်ၸုမ်းဢၼ်မီးဢဵၼ်ႁႅင်းငိုၼ်းၼမ်လိူဝ်ပိူၼ်ႈၼေႃႈ၊ ႁႅင်းငိုၼ်းၶဝ်ၼမ်လိူဝ်ပိူၼ်ႈ။ ၵမ်းၼႆႉ ၶိူင်ႈလၢၵ်ႈၼၢၵ်ႈၶဝ်ၼႆႉၵေႃႈ တေၶိုတ်းၵၢပ်ႈလိူဝ်ၵူႈၸုမ်းၸုမ်းဢႃႈ၊ ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ ဢမ်ႇၶိုတ်းဝႃႈသေၸုမ်းၶႃႈ။ တႄႇဝႃႈ ယူႇတီႈၼႆႈၶဝ်ၼႆႉ ၵမ်းၼႆႉ ဝၼ်းမိူဝ်ႈၼႆႉ ၶဝ်ႁူႉ ၶဝ်တူၺ်းငဝ်းလၢႆးၼၼ်ႉ တႃႇတေတင်ႈလတ်ႉ တႃႇတေတင်ႈၸိုင်ႈမိူင်းၶိုၼ်ႈမႃးႁင်းၵူၺ်းၶဝ် လူၺ်ႈလပ်ႉလပ်ႉၶႃႈ ႁဝ်းဝႃႈၼေႃႈ။ ဝၼ်းတၢင်းၼႃႈၼႆႉ ႁိုဝ်ၵေႃႈ ၶႄႇၼႆႉ တေဢဝ်ၸိုဝ်ႈဝႃႉၼႆႉဢွၵ်ႇ ၸိုဝ်ႈၵူဝ်းၵၢင်ႉၼႆႉဢွၵ်ႇ တႃႇတေယိုတ်းၽႅၼ်ႇလိၼ်တၢင်းၵူတ်ႉ ၵႂႃႇၼႅဝ်းတၢင်းလဵဝ်ၵၼ်တင်း ရတ်ႉသျႃးယိုတ်းၽႅၼ်ႇလိၼ်ယူႇၶရဵၼ်းလီလီၶႃႈ။ ပေႃးႁဝ်းတူၺ်းၼႅဝ်းတၢင်းမၼ်းၶႃႈၼႃႇ ၵႂႃႇၼႅဝ်းတၢင်းလဵဝ်ၵၼ်။ ႁဵတ်းသင်လႄႈဝႃႈၼၼ်လႃႇၼႆ မိူဝ်ႈတၢင်းၼႆႉ ယူႇၶရဵၼ်းၼႆႉ လၢတ်ႈၶႂၢႆးမေးၼႆႉၼႆႉ မၼ်းပဵၼ်ၶွင်ယူႇၶရဵၼ်း။ ၵူၺ်းၵႃႈ ၵမ်းလိုၼ်းမႃးၼႆႉ ရတ်ႉသျႃးလၢတ်ႈ လူင်ပွင်ၸိုင်ႈယူႇၶရဵၼ်းၼႆႉ တင်းၵူၼ်းလုၵ်ႉၽိုၼ်ႉ ဢၼ်ယူႇၼႂ်းလၢတ်ႈၶႂၢႆးမေးၼႆႉ ၶဝ်တိုၵ်းၵၼ်။ ပေႃးတိုၵ်းၵၼ်ၼႆ ဢၼ်ပဵၼ်ၽၢႆႇလၢတ်ႈၶႂၢႆးမေး ဢၼ်ပဵၼ်ၸုမ်းလုၵ်ႉၽိုၼ်ႉၼႆႉ မၼ်းပဵၼ်လႆႈလူင်ပွင်ၸိုင်ႈၶဝ်လူးၼေႃႈ။ ၵမ်းၼႆႉ ရတ်ႉသျႃးၵေႃႈ ၼႄးတၢင်းၽိတ်းဝႃႈ ယူႇၶရဵၼ်းၼႆႉ မႃးပေႉၵိၼ် ၸၢဝ်းၶိူဝ်းရတ်ႉသျႃးၼေႃႈ၊ ၵူၼ်းဢၼ်လၢတ်ႈၵႂၢမ်းရတ်ႉသျႃး၊ ၵူၼ်းဢၼ်ၸႂ်ႉလိၵ်ႈလၢႆးရတ်ႉသျႃး။ ၵမ်းၼႆႉ ရတ်ႉသျႃးၵေႃႈ ဢဝ်လွင်ႈတၢၼ်ႈၼႆႉသေလႄႈ ပိုတ်ႇပၢင်တိုၵ်းတေႃႇယူႇၶရဵၼ်းၼေႃႈ။ ႁဝ်းတေမိူဝ်းၸွႆႈ ၸုမ်းလုၵ်ႉၽိုၼ်ႉ တီႈလၢတ်ႈၶႂၢႆးမေးၼႆႉ။ ၵမ်းလိုၼ်းမႃးသုတ်းမႃးၼႆႉ ၵမ်းလိုၼ်းသုတ်းမႃးၵေႃႈ ၵူၼ်းၸၢႆးၵေႃႈ ဢွၼ်ၵၼ်ၵိၼ်ယႃႈ၊ ၵူၼ်းယိင်းၵေႃႈ ဢွၼ်ၵၼ်ၸၢမ်းတူၺ်းၼႆ ဢွၼ်ၵၼ်ၶႂ်ႈမၢၵ်ႈယႃႈ တင်းဝၢၼ်ႈတင်းဝၢၼ်ႈ ၶဝ်ပဵၼ်မႃးယဝ်ႉ တႆးႁဝ်းၶႃႈၼေႃႈ။ ပီႈၼွင်ႉတဢၢင်းၶဝ်တႄႉ ၵႂႃႇႁိူၼ်းလႂ် တေဢမ်ႇၵိၼ်ယႃႈၼႆ ႁႃယၢပ်ႇၶႃႈ မိူၼ်တၢင်းၶဝ်ဝႃႈၼေႃႈ။ ဢၼ်ၼၼ်ႉ ဢမ်ႇၸႂ်ႈဝႃႈ ႁဝ်းမႃးသဵၼ်ႈၼႄၵၼ်ၶႃႈၼႃႇ။ မိူၼ်တၢင်း ၵူၺ်းၵႃႈ မိူဝ်ႈလဵဝ်တႄႉ မၼ်းၵေႃႈ ၼၼ်ႉတႄႉ ယႃႈလမ်ၼႆႉၶႂ်ႈလူတ်းလူင်းၵႂႃႇၼေႃႈ။ ၵူၺ်းၵႃႈဝႃႈ သူၼ်မၼ်းလႄႈ ၵူၼ်းၽုၵ်ႇမၼ်းတႄႉ ၼမ်လိူဝ်ၵူႈပွၵ်ႈဢႃႈ။ ယွၼ်ႉပိူဝ်ႈသင်ၼႆ မၼ်းၽုၵ်ႇငၢႆႈ ယဝ်ႉၵေႃႈ မီးၽုၼ်ႇသႂ်ႇမၼ်းၶႃႈၼေႃႈ။ မၼ်းၽုၵ်ႇငၢႆႈ ယဝ်ႉၵေႃႈ မီးၽုၼ်ႇသႂ်ႇ ဢဝ်ၶၢဝ်းယၢမ်းပွတ်း ၵေႃႈ ၵႃႈၶၼ်မၼ်းၵေႃႈယႂ်ႇၼေႃႈ။ ၼိုင်ႈလုၵ်ႈၼႆႉ 20 30 သႅၼ်ၼေႃႈ။ ပေႃးပဵၼ်မိူဝ်ႈလဵဝ်ၶႃႈၼေႃႈ ၵႃႈၶၼ်မၼ်းသုင်။ ၵမ်းၼႆႉ ယႃႈလမ်ၼႆႉ ၵႃႈပၢၼ်မိူဝ်ႈလဵဝ်ၼႆႉ ႁဵတ်းလႆႈၼမ်ၼႃႇၼေႃႈ။ မၼ်းဝၢၼ်ၸိူဝ်ႉ ႁဵတ်းၸိူင်ႉၽၵ်းၵၢတ်ႇၼႆ လူဝ်ႇပႂ်ႉဢဝ်ၵူၼ်းမၢႆၵူၼ်းဝွၵ်း ပၢၼ်ၼႆႉၶႃႈလူးၼႃႇ။ မိူဝ်ႈလဵဝ်ၼႆႉ ဢမ်ႇလႆႈမၢႆလႆႈဝွၵ်း ဢဝ်ယိူဝ်ႈ ဢဝ်ယႃႈၶႃႈယိူဝ်ႈၶႃႈယႃႈ ၽူၼ်ႉဢွၵ်ႇၵေႃႈလႆႈဢႃႈ။ ယႃႈၼႆႉ တိုၼ်းၼမ်ဢႃႈ။ ၵူၺ်းၵႃႈဝႃႈ ၵူၼ်းၵိၼ်မၼ်းဢေႇလူင်း ယႃႈလမ်မိူဝ်ႈလဵဝ်။ ယွၼ်ႉပိူဝ်ႈၼႆ ယႃႈလမ်ၼႆႉ ၵူၼ်းၵိၼ်မၼ်းဢေႇလူင်း ယွၼ်ႉပိူဝ်ႈ ၼိုင်ႈ မၼ်းၼႄၽၢင်ႁၢင်ႈၼေႃႈ။ ပေႃးဢၼ်ၵူၺ်း ႁဝ်းၵိၼ်ယဝ်ႉၼႆ မၼ်းဢၢႆမၼ်းၸပ်းၶူဝ်းၸပ်းလဵင်း။ မိူၼ်ၸိူင်ႉၼင်ႇ ပေႃးသူယႃႈၼႆ မႆႈႁွင်ႉၽၼ် ဢမ်ႇၶႂ်ႈၵိုတ်းလိူဝ်ၶႃႈၼေႃႈ မႆႈၵုၺ်ၼႆႉၶႃႈၼႃႇ။ လူဝ်ႇႁဵတ်း လူဝ်ႇသႂ်ႇၶေႃႇလီႇၽဵင်းယႃႈမၼ်း။ ၵမ်းၼႆႉ ၼမ်ႉမၼ်းဝႃႈ တဵၼ်းၶႆႇဝႃႈၼႆ မၼ်းမဵဝ်းဢၼ်မဵၼ်ၶႃႈလူးၼေႃႈ။ ၵမ်းၼႆႉ ပေႃးသူယႃႈၼႆ သိူဝ်ႈၶူဝ်းမၼ်းၵေႃႈ တေမဵၼ်ၵႂႃႇၼႂ်းၵႄႈၼႂ်းၵၢင်မၼ်းၼႆႉ ပိူၼ်ႈႁူမ်ႈလႄႈ ပေႃးၵူၼ်းၵိၼ်ယႃႈလမ်ၶႃႈၼႃႇ။ ၸင်ႇဝႃႈ ၵူၼ်းၼုမ်ႇၼႆႉ ဢွၼ်ၵၼ်လိူၵ်ႈၵိၼ်ယႃႈမႃႉ ယႃႈဢၢႆႉ ယႃႈဢီး။ ဢၼ်ၵမ်ႈၼမ်လူး ပိူၼ်ႈၼႆႉ တေပဵၼ်ယႃႈမႃႉၼေႃႈ။ ယႃႈမႃႉၼႆႉ မၼ်းပဵၼ်လွင်ႈၼႆႉၵေႃႈ သူငၢႆႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ဢၼ်ၸိူင်ႉၼႆၼႆႉ ၵူၼ်းမိူင်းႁဝ်းၶႃႈ ၵွႆၼမ်တႄႉတႄႉၶႃႈၼေႃႈ။ လူၺ်ႈၸၢဝ်းၶိူဝ်းတႆးႁဝ်းၼႆႉ ဢွၼ်ၵၢၼ်ၼွၵ်ႈၼႃႈပၢင်ႇၼႆႉ မၢင်ဝၢၼ်ႈၼႆႉ ၶႂ်ႈဝႃႈ သုၵ်ႈယႃႈၵၼ်တင်းဝၢၼ်ႈ တင်းဝၢၼ်ႈၵေႃႈ ႁဵတ်းမႃးၶႃႈၼေႃႈ။ ပိူၼ်ႈဝၢၼ်ႈလဵၵ်ႉဝၢၼ်ႈလွၵ်ႉၼႆႉၶႃႈ။